ႁၵ်ႉမႄႈပီႈလီဝႆႉၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၶိုၼ်ႈတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼုၵ်ႈၵူၵ်းၶႆႈလမ် ပေႇဝႆႉၼုၵ်ႈၵူၵ်းၶႆႈလမ်ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိုၼ်းလၢႆ ၸၢႆးယိင်းၵႂၢင်ႈ ၵိင်ႇမိူဝ်ႈႁဝ်းၵေႃႈ ပဵၼ်ပီႈမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုင်းၸၢႆးလႅၵ်ႈႁႃၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၶေႃး။ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈမီးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႈမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီလႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်းလုၵ်ႈ ၶုင်ယဵပ်ႉႁွႆႈသိင်ႇ သေၵွႆႈမႄႈယင်တႃႇၼႃႇ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းၼိုင်ႈ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း ၼွၵ်ႈၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလပ်း ဝၼ်းၶမ်ႈဝႃႈၵေႃႈ ႁဵၼ်းယုင်ႈယုင်ႈၸီႈ သုၵ်ႈၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုမ်းသုမ်း ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမႅတ်ႈၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်း သၢမ်ပုၵ်ႉပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ႇၽူႈ သဵတ်ႈထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင်းမႃး။ တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မႄႈႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ယၢမ်းမိူဝ်ႈမိူဝ်းၵႂႃႇၸၢႆးၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႈၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်းယိပ်းယုၵ်းသေဝၢင်း။ ၼၢင်းဢိူၺ်း ၵူဝ်ပိူၼ်ႈၼႄသေ ၵႂၢမ်းယွႆႈၵွႆဢလၢင်း ႁိၵ်ႈၽုင်ႇၵုင်ႇသရေႇ ပေၵႆႉလဝ်ႈယဝ်ႉ ၽႅဝ်လဵၼ်ႈႁိူၼ်း ပႆႁိူၼ်းၼႃႇၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈလီၶေႃႈႁႂ်ႈယုမ်ႇ လီယုမ်ႇႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈႁဝ်းႁပ်ႉယၢၼ်ဢွင်ႇ ဢမ်ႇတၢပ်ႈတူၵ်း သူၵေႃႈပေႃးႁူႉသုတ်းလႃႈလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း တႃႇသဵင်ပၼ်ႇၼႃႇသဵင်ပၼ်ႇ။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇၶူဝ်ၵေႃႈ ႁၵ်ႉမီးပီႈဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းမႅၼ်ႈၽွင် ၸဝ်ႈလွင်ႈလႆႈယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုပ်ႈယဵပ်ႈ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃးႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်းၼႃႈမိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၵမ် တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ဢဝ်ၸၢင်ႈၶိုၼ်း ပွၵ်ႈမိူဝ်းထိုင်ဝႃႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်ႇ ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်ႇ လွင်ႈႁဝ်းၼၼ်ႉ မၼ်းမဝ်ႇပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ၺႃႇမိူဝ်ႈၵူႈသူဝ်ႇၶိုၼ်ႈ မၢၵ်ႇဢိုၼ်လႅၵ်ႈၶမ်ၶူင်း ၺႃႇမိူဝ်ႈသုၼ်ႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ ၺႃႇမိူဝ်ႈသုၼ်ႁၢဝ်ႈလီ ၼီသၢမ်ပီၶိုၼ်ႈလႆႈ ၺႃႇမိူဝ်ႈသိူဝ်တိုၵ်းဝႅၼ် ပၢင်တၢႆလႅၼ်ဢမ်ႇလႆႈ ၺႃႇမိူဝ်ႈသုၼ်ႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ ၺႃႇမိူဝ်ႈသုၼ်ႁၢဝ်ႈယူႇ ပိူၼ်ႈၵူႈဢမ်ႇတႅၼ်းၶိုၼ်း ၺႃႇယၢမ်းၵႅၼ် ပိူၼ်ႈလႅၼ်ၵေႃႈၸဵဝ်းယုမ်ႇ ၺႃႇမိူဝ်ႈသုၼ်ႁၢဝ်ႈလူင်း ၶၢႆၶမ်ၶူင်းပဵၼ်မၢၵ်ႇဢိုၼ် ၺႃႇၽွင်းမီးသုၼ် သိုဝ်ႉၵုၼ်ႇယဝ်ႉ ၶၼ်ၶိုၼ်ႈ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႈဝႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ႁႂ်ႈလႆႈၸွႆႈၵၼ်သိုပ်ႇသၢၼ် ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼၢင်းဢိူၺ်း တၢင်းႁၵ်ႉဢွၼ်ႇသူႁဝ်းႁႃး သင်ပႄႉမႃးမီးလွင်ႈယၢပ်ႇ တွၼ်ႈတႃႇတေလၢတ်ႈ ၵႂၢမ်းတေႃႇၵၼ်ၵေႃႈ မၼ်းမီးလွင်ႈတၢင်းၶၢၼ်ၸႂ်ၼႃႇယဝ်ႉ။ မိူဝ်ႈၵွၼ်ႇ ႁဝ်းလႆႈမီးဝူတ်ႉသင်လႃႇ တႃႇတေႁၼ်ၵၼ် တႃႇတေဢဝ်ၵၼ် ၸၢႆးမုင်ႈမွင်းထၢၼ်ႇႁိုဝ်ၵေႃႈ ၼၢင်းဢိူၺ်း ဢေႃႈ လႆႈတၢင်းယၢပ်ႇၸႂ်ပီႈၵူၺ်းယဝ်ႉ ၼၢင်းဢိူၺ်း။ ပေႃးဝႃႈ တေတူၺ်းလၢဝ်ယူႇၼိူဝ်သုင် မၼ်းမိူၼ် ၶုၼ်သၢမ်လေႃးၼၢင်းဢုပ်ႇပဵမ်ႇ လႆႈၽၢတ်ႇယၢၼ်ၵၼ် တေႃႇၸူဝ်ႈသဵင်ႈသုတ်းပၢၼ်။ မိူဝ်ႈလႂ်ၸွင်ႇတေၶွႆႈၶိုၼ်းၵၼ် တၢင်းႁၵ်ႉႁဝ်းႁႃးၵေႃႈတေႃႇၼင်ႇၼၼ်။ ၼွင်ႉဢိူၺ်း တၢင်းႁၵ်ႉဢွၼ်ႇသူႁဝ်းႁႃး သင်ပႄႉမႃးမီးလွင်ႈယၢပ်ႇ တွၼ်ႈတႃႇတေလၢတ်ႈ ၵႂၢမ်းတေႃႇၵၼ်ၵေႃႈ မၼ်းမီးလွင်ႈတၢင်းၶၢၼ်ၸႂ်ၼႃႇယဝ်ႉ။ မိူဝ်ႈၵွၼ်ႇ ႁဝ်းလႆႈမီးဝူတ်ႉသင်လႃႇ တႃႇတေႁၼ်ၵၼ် တႃႇတေၸမ်ၵၼ် ၸၢႆးမုင်ႈမွင်းထၢၼ်ႇႁိုဝ်ၵေႃႈ ၼၢင်းဢိူၺ်း။ ဢေႃႈ လႆႈတၢင်းယၢပ်ႇၸႂ်ပီႈၵူၺ်းယဝ်ႉ ၼၢင်းဢိူၺ်း။ ပေႃးဝႃႈတေတူၺ်းလၢဝ်ယူႇၼိူဝ်သုင် မၼ်းမိူၼ်ၶုၼ်သၢမ်လေႃးၼၢင်းဢုပ်ႇပဵမ်ႇ လႆႈၽၢတ်ႇယၢၼ်ၵၼ် တေႃႇၸူဝ်ႈသဵင်ႈသုတ်းပၢၼ်။ မိူဝ်ႈလႂ်ၸွင်ႇတေၶွႆႈၶိုၼ်းၵၼ် တၢင်းႁၵ်ႉႁဝ်းႁႃးၵေႃႈတေႃႇၼင်ႇၼၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈၼေႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ လႆႈထွမ်ႇယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ ၽူႈတႅမ်ႈၽူႈႁွင်ႉ ၽူႈၶႅၼ်ၽူႈလူင်လႅၼ်ႇ ၸၢႆးမူႇလိင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၼႃႈႁိုၼ်တႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေမီးတၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေလီတေၵျႃႉ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵူႈၵူၼ်း ဝူၼ်ႉလႆႈပိင်ႇၺႃႇ ႁႂ်ႈလီ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလီသေဢွၼ်တွၼ်းသေၵဝ်ႇၵၼ်သေလႄႈ ၼမ်ၵႂၢမ်းပုၵ်ႉတီႈၼိုင်ႈ လေႃႇမုၼ်းတူၼ်ၸႂ်ပၼ် ၽူႈၶႅၼ်ၽူႈလူင်လႅၼ်ႇ တၢင်းတႅင်ႇတၢင်းႁွင်ႉ ဢမတၶိူဝ်းတႆးႁဝ်းၼေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းၶႃႈၼေႃႈ။ ၶုၼ်သၢမ်လေႃး ၼၢင်းဢူးပဵမ်ႇ ပဵၼ်ပုၵ်ႉ ပဵၼ်ဢပုမ်ႇၵေႃႈၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်သိုၵ်းပိုၼ်း တၢင်းပဵၼ်ၵူၼ်းၵေႃႈ ႁဝ်းတၢၼ်ႇလီဢဝ်မႃး ႁႂ်ႈမၼ်းပဵၼ်တီႈတႅၵ်ႇတီႈတူၺ်းႁဝ်းၶႃႈ မွင်ပွၵ်ႈပဵၼ်ၽူႈယႂ်ႇၵူၼ်းလူင်ၶႃႈ ၶႅၼ်လုၵ်ႈၶႅၼ်လၢင်း ၵိၼ်ႁၢင်ႈလုၵ်ႈႁၢင်ႈလၢင်း ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီတေႃႇၵၼ်။ မၼ်းပဵၼ်ၼင်ႇၼၼ်ၼႆလႄႈ ၶုၼ်သၢမ်လေႃး ၼၢင်းဢူးပဵမ်ႇ ထိုင်လႆႈပဵၼ်ဢပုမ်ႇလူင်ၵေႃႈၸႂ်ႈၶႃႈ ၶိူဝ်းတႆးႁဝ်း ပဵၼ်ၶေႃႈဢေႃးဝႃႇတၵေႃႈ ပဵၼ်ဢတိၵ်ႈၼမိၵ်ႈၼႄႇ ၸိူဝ်းၼႆႉၵေႃႈ လႆႈတင်းသဵင်ႈ ၵွပ်ႈပိူဝ်ႈဝႃႈ ၽႂ်လႂ်လႆႈဢၢၼ်ႇႁေႃးသိုၵ်းပိုၼ်းယဝ်ႉၼႆၵေႃႈ တေပွင်ႇၸႂ်လီ ပီႈၼွင်ႉႁဝ်းၶႃႈ လွင်ႈလွၵ်းလၢႆးၶွင်ၶုၼ်သၢမ်လေႃး ၼၢင်းဢူးပဵမ်ႇ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်းၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈပဵၼ်ႁူဝ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈၼေႃႈ။ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတီႈပိုတ်ႇၽုၺ်ႇ ၵဵဝ်ႇလူၺ်ႈလွင်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇႁဵတ်းတၢင်းမၢၵ်ႈမီး ၸီးပွႃးယေးၵေႃႈယဝ်ႉ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၵေႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး လူႇသင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈပဵၼ်ၵၢၼ်ၵျွင်း တီႈၵိၼ်တီႈၼွၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈၸဝ်ႈႁဝ်းၶႃႈ လွၼ်ႉၵႂႃႇလႆႈ 47 ပီယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၵိင်း ယူႇတီႈၵွမ်ႇမၢၼ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႈ လမ်းပုၼ်း။ ပီၼႆႉ ႁဝ်းၶႃႈတေၵႂႃႇလူႇ သၢင်ႇၵၢၼ်းၵမ်ဝႃႈ တဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႈ ၶိုၼ်ႈၵႂႃႇလူႇၼိူဝ် ၵျွင်းၸေႇတီႇထၢတ်ႈမျၢတ်ႈ ၽႃၼၢမ် ၼိူဝ်ၸိၵ်းလွႆပုၼ်ႉ ပီႈၼွင်ႉႁဝ်းၶႃႈ ပီၼႆႉၼေႃႈ။ ၼင်ႇႁိုဝ် ၸဝ်ႈတႃႇၼ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေလႆႈႁူမ်ႈႁွမ်းၽွင်းၵၼ် ၵူႈၽႃႇသႃႇ ဢမ်ႇဝႃႈ ပီႈၼွင်ႉၵူၼ်းထႆး ၵူၼ်းယူၼ်း ပီႈၼွင်ႉပလွင် ပဢူဝ်း ၶႄႇ ၶၢင် ယၢင်း တႆးၵေႃႈယဝ်ႉ တီႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢဝ်ၶူးဝႃးၸဝ်ႈႁဝ်းၶႃႈ ပဵၼ်တီႈၸူးတုမ်ပွင်းလေႃး မၵ်ႉႁူဝ်ၸႂ် ၼပ်ႉယမ်ၵူဝ်းၵႂၢႆႇၵၼ်သေလႄႈ လႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ ထိုင်လႆႈၶိုၼ်ႈၵႂႃႇလူႇတီႈ ၸေႇတီႇထၢတ်ႈမျၢတ်ႈ ၽႃၼၢမ်ပုၼ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်ၼႆၵေႃႈ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ၵိုတ်းထႅင်ႈ ဢမ်ႇထိုင်လိူၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၼၢင်းယဵင်း ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢရူဝ်ႇပၢၼ်ႇပဵၼ်ၵူၼ်း ယွၼ်းပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တၢင်းသတ်ႉထႃႇၼႆႉ မိူဝ်ႈလဵဝ် ပိူၼ်ႈယူႇတၢင်းဝၢၼ်ႈပႃႇလိူဝ်ႇ ၶူဝ်မုင်း ပွၵ်ႉမူႇတီႈ 10 ၶႃႈ ဢိူင်ႇၶူဝ်မုင်း တူင်ႇဝဵင်း ၸႄႈဝဵင်းသႃလပီး ၸႄႈတွၼ်ႈၵဵင်းမႆႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်းပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 1001 ဝၢတ်ႇ တႃႇဝုၼ်ႇပုၼ်ႈၽွၼ်းပုၼ်ႈၼိုင်ႈၵေႃႈ ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ ပုၼ်ႈၼိုင်ႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈလႄႈ ပုၼ်ႈၼိုင်ႈၵေႃႈ လူႇၵၢပ်ႈဢၢပ်ႈသူင်ႇပၼ် ၸိူဝ်ႉၸၢတ်ႈတီႈပဵၼ်ပူႇ ပေႃႈထဝ်ႈဢူႉ မႄႈထဝ်ႈယၢႆးၶမ်း ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ 1001 ဝၢတ်ႇဢေႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ၸၢႆးၵုၼ ၼၢင်းမွၼ်း တၢင်းႁေႃတၢင်းႁိူၼ်းတၢင်းယေး လူႇပၼ် ပေႃႈထဝ်ႈၼၼ်ႇတ မႄႈထဝ်ႈငိၼ်း ယဝ်ႉၵေႃႈ ပေႃႈထဝ်ႈဢွင်ႇလႃႉ မႄႈထဝ်ႈတွမ် ပီႈၼွင်ႉယူႇတၢင်းဝၢၼ်ႈၼႃးၵုၼ်း ၼႃးၵူင်းၼႆႉၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝုတ်ႉထုငိုၼ်းမႃးထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ ၸၢႆးၵမ်ႇ ၼၢင်းၶိတ်းသူၺ်ႇ ယဝ်ႉၵေႃႈ ၼွင်ႉမႂ်ႇ ၼွင်ႉမဵတ်ႉ တၢင်းႁေႃတၢင်းႁိူၼ်းတၢင်းယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပီႈၸေးဝုတ်ႉထုငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီၼႆႉသေလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ဝုတ်ႉထုငိုၼ်းမႃး 200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ။ ပိူၼ်ႈယူႇတၢင်းမႄႈတႅင် ၸႄႈတွၼ်ႈၵဵင်းမႆႇၼေႃႈ ဢၼုမေႃးတၼႃႇသႃႇထုၶႃႈ။ ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈ ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပီႈၸေးဝုတ်ႉထုငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်တီႈၼၼ်ႈ ပုၵ်ႉၸေႃႇၶွင်တႄႉတႄႉလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႈတႃႇတီႈတေၵႂႃႇပေႃႉထၢတ်ႈပုင်ႇၵိုၵ်းဝႆႉ ပဵၼ်တီႈမၢႆတွင်း ၼႂ်းသိုၵ်းပိုၼ်းတႄႇငဝ်ႈဝဵင်းၵဵင်းမႆႇ ၵႃႈၼၼ်ႉၵူၺ်း။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈႁွမ်းပွင်လႆႈ တီႈလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၼေႃႈ တီႈဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပီႈၸေးဝုတ်ႉထုငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်းၼႆၵေႃႈ ဢႃႇၵူဝ်းမႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆတဝ်ႈႁွတ်ႈ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ၼမ်ၼမ်ဢေႇဢေႇ ၵၢမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇ ၵၢပ်ႈပၢၼ်ပဵၼ်ၵူၼ်း ဝႃႇသၼႃႇၽႂ်ထုၵ်ႇ ၵုသူဝ်ႇၽႂ်ထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈလႆႈႁဵတ်းဢၢင်ႈသၢင်ႈပွင်မႃးယူႇတႃႇသေႇ တေတင်ႈတႃႇၼတၢင်းလီ တႃႇၼပွင်ႇဝႃႈတၢင်းမၢၵ်ႈမီး ၸၢတ်ႈလႂ်ပၢၼ်လႂ် ၸၢတ်ႈၼႆႉၵႂႃႇၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ၸၢတ်ႈၼႆႉၼႄ ၸၢတ်ႈၼႃႈ ၼင်ႇႁိုဝ်ႁဝ်းၶႃႈ တေတဵမ်ထူၼ်ႈ ၸေႇၸုင်ႇတၢင်းႁၢင်ႈလီ လႅပ်ႈလဝ်းပၢၼ်ပဵၼ်ၵူၼ်းႁဝ်း ၸၢတ်ႈလႂ်ပၢၼ်လႂ်ၵေႃႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၵွပ်ႈပိူဝ်ႈဝႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ ႁဝ်းတၵ်းတေလႆႈၸႂ်ႉ ႁဝ်းတၵ်းတေလႆႈၸၢမ်း ႁဝ်းတၵ်းတေလႆႈႁပ်ႉၶၢမ်ႇဢဝ် ၽွၼ်းလီၵုသူဝ်ႇ ၵွပ်ႈပိူဝ်ႈဝႃႈ ဝတ်ႉထုငိုၼ်းၵူႈမၢတ်ႈၵူႈပျႃး တီႈႁဝ်းႁဵတ်းႁႃလႆႈမႃး ႁဝ်းဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ်မႃး၊ ႁဝ်းႁဵတ်းမႃး ဢဝ်ဢဵၼ်ႁႅင်းႁဝ်းလႅၵ်ႈဢဝ်မႃးၼႄႇ ပိင်ႇၺႃႇၺၢၼ်ႇႁဝ်းၼႄႇ ႁိုဝ်လႆႈၶႂ်ႈယွႆႉ ႁဝ်းလႆႈမႃး ႁဝ်းၸင်ႇလႆႈသၢင်ႈပႃႇရမီႇ ပဵၼ်ၵုသူဝ်ႇၽွၼ်းလီ တႃႇတူဝ်ႁဝ်း လုၵ်ႈလၢင်း ၼႃႈႁိူၼ်းၼႃႈၵၢၼ်ႁဝ်း ၵႂႃႇဝၼ်းတႃႇမိူဝ်းၼႃႈ ပဵၼ်ၽွၼ်းလီၼႃႇဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၶၢမ်ႈဢွၵ်ႇမႃးၼႃႈၽၢႆႇတၢင်းဢွၵ်ႇ တေမႃးၺႃးတၢင်းၽႄ ၾႆးၶဵဝ်ၾႆးလႅင် ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၶႃႈဢေႃႈ။ မိူဝ်ႈၼႆႉပဵၼ်ပွၵ်ႈတေႃႇႁူး ဝၼ်းပုတ်ႉ ထီႉ 19 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ၊ 15 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ သီႇၼႃႈမိူင်းပႅတ်ႇၽၢႆႇ ပေႉၵူႈၼႃႈၵူႈၽၢႆႇ ပဵၼ်ၼင်ႇၼႆၶႃႈ။ ပေႃးပဵၼ် 13 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 7 ဢၼ်ဝႃႈၼၼ်ႉ ပဵၼ်လိူၼ်ၵိၵ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ ပၢႆပေႃးလိူၼ် 7 ၼၼ်ႉ တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 23 ၵၼ်တေႃႇတေႃႇ ဝၼ်းသုၵ်း ထီႉ 21 တေပဵၼ်လိူၼ် 7 မူၼ်းလိူၼ် 7 မူၼ်းတဵမ်ႁူၺ်ႇၶႃႈၼေႃႈ။ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 21 ၼႆႉၶႃႈ ဝူင်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၸၢတ်ႈႁဝ်းၶႃႈ လႄႇၵၼ်ႁဵတ်းႁႅင်ႈ ႁူပ်ႉထူပ်းၺႃး ၼႂ်းဝၼ်းလိူၼ်မူၼ်းတဵမ်ႁူၺ်ႇ။ ပေႃးၸိူင်ႉၼင်ႇၼၼ်ၵေႃႈ သွၵ်ႉၵျႃႇ ဝၼ်းသုၵ်း ထီႉ 21 ၼႆႉၶႃႈ ၸိူဝ်ႉၸၢတ်ႈ ဢဵၼ်ဢၢၼ်းတီႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ် ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇတူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ၼႃႈႁိူၼ်းတႃယေး တၢင်းမၢၵ်ႈမီး ၸီးပွႆးယေး ၼႃႈၵၢၼ်ႁဝ်းၼႄႇ တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼႄႇ ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ယၢမ်ႈၸွႆႈထႅမ်တေႃႇၵၼ်မႃးၼႄႇ မီးတၢင်းမဵတ်ႉတႃႇ ယူႇလူၺ်ႈၵၼ်မႃးၼႄႇ ယၢမ်ႈယူႇႁိူၼ်းႁူင်းႁွင်ႈ ၵမ်ၸွင်ႇႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်း မဵတ်ႉတႃႇ ၸွႆႈထႅမ်ၵၼ်မႃးတႃႇသေႇ။ မိူဝ်ႈလဵဝ် ၶဝ်ယူႇယၢၼ်ၵႆ ၶဝ်တူၵ်းယၢပ်ႇတူၵ်းၵိၼ်း ယူႇယၢၼ်ၵႆ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇလႆႈၵူဝ်းၵႆႇတႆႈ ၶဝ်တိုၵ်ႉၺႃးတီႉၺႃးၺွပ်း တူၵ်းယူႇၼႂ်းတၢင်းလပ်းသိင်ႇၽိတ်း ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၼ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ်။ ဢူဝ်း ႁၼ်ၶဝ်ၽူဝ်မေးမေႃးမေးၵၼ်ယူႇတႃႇသေႇ လုၵ်ႈလၢင်းလုၵ်ႈလၢၼ် ပေႃးဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း ပေႃးဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ယိင်းလႄႈၸၢႆး ၸၢႆးလႄႈယိင်း မီးတၢင်းမဵတ်ႉတႃႇၼိူဝ်တေႃႇၵၼ်ၼႆၵေႃႈ ယႃႇပေလိုမ်းၶႃႈ။ လိူၼ်မူၼ်းၼၼ်ႉ ႁဝ်းၵေႃႈတႅမ်ႈၼႃႇမၸိုဝ်ႈသဵင် လုၵ်ႈဝၼ်းႁဝ်း ဢႃႇယွႆႇ ဢႃႇယုဢသၢၵ်ႈႁဝ်း တႅမ်ႈတႄႇဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈသေလႄႈ ၽႂ်ၸပ်းတဵၼ်းတႆႈ ႁူပ်ႉထူပ်းၺႃးလိူၼ်မူၼ်း ႁဝ်းတေလႆႈၵၢဝ်ႇထိုင်လိူၼ်တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၽိတ်ႈပၢင်းဢဝ်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တီႈလႆႈတႅမ်ႈသႂ်ႇလႅမ်တဵၼ်းသေလႄႈ ၼင်ႇႁိုဝ်ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၼႃႇမၸိုဝ်ႈသဵင် တႅမ်ႈသႂ်ႇလႅမ်တဵၼ်း တႄႇဢဝ်ၼႆႉၵႂႃႇၼႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈႁဝ်းႁူပ်ႉထူပ်းၺႃး သဵၼ်ႈတၢင်းတီႈလီ ၼႃႈၵၢၼ်တီႈလီ ၽူဝ်မေးတီႈလီ ၵေႃႉႁၵ်ႉတီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၸဵဝ်းၶွႆႈ ၵုင်ႇၵူၼ်းမုၼ်ငဝ်း ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉ ႁႂ်ႈၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇတႆႈ ပဵၼ်ၽွၼ်းလီဢေႃႈ။ ယႃႇပေလႆႈၵၢတ်ႈလႆႈၵျႃႉၵၼ် သွၵ်ႉၵျႃႇ ဝၼ်းသုၵ်း ထီႉ 21 ၼႂ်းလိူၼ် 7 မူၼ်းၼၼ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပၢႆပေႃး ပေႃးပဵၼ်လိူၼ် 7 ၶႃႈဢေႃႈၼေႃႈ။ ၶိူဝ်းတႆးႁဝ်းၶႃႈၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ၵူၺ်းၼႃႇ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပုၵ်ႈတေႃႇႁူးၶိူဝ်းတႆး ဢမ်ႇလႄႇၵၼ်ႁႂ်ႈမီးပွႆး မႃႇသႃႇပၢင်သွမ်း ပၢင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽုၼ်ၶူး ပွၵ်ႉတေႃႇႁူး ၶိူဝ်းတႆး ဢမ်ႇလႄႉၵၼ်ဢေႃႈ။ ပီႈၼွင်ႉႁဝ်းၶႃႈ ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း။ မိူဝ်ႈၼႆႉ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈႁႆႈၼႃးသူၼ်၊ ဢမ်ႇလီတေၸႃႉႁဵတ်းႁႅၵ်ႈ လွင်ႈႁႆႈလွင်ႈၼႃးလွင်ႈသူၼ်။ မိူဝ်ႈၼႆႉ ၽီၵိၼ်ပဵတ်ႈၶႃႈ၊ ဢမ်ႇလီတေၸႃႉသိုဝ်ႉပဵတ်ႈမႃးလဵင်ႉ။ ယဝ်ႉၵေႃႈ ပၢႆပွမ် မိူဝ်ႈၼႆႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် ၸႃႉၸိူဝ်းၼႆႉ ငိူင်ႉဝႄႈၵွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းထိုၵ်ႇၺႃး မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ ၸိူဝ်းၸႃႉမီးၼႃႈၵၢၼ် တေၸႃႉၸၵ်း တေၸႃႉသၢၼ် သၢၼ်သၢတ်ႇ သၢၼ်ပဵတ်ႈ သၢၼ်ၵူၺ် သၢၼ်ပေႇ သၢၼ်ၵွင် ၶႅမ်ႉလီၼႃႇၶႃႈ သၢၼ်ၵုပ်း သၢၼ်မၢၵ်ႇႁူဝ် ၸႃႉၸိူဝ်းၼႆႉ လီၼႃႇ မိူဝ်ႈၼႆႉၼေႃႈ။ တၢင်းႁိူင်း ပိုင်ႈသႂ်ႇၽြႃး တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇ ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ ဢၼႃႇၼမ်ႉတွၼ်းၽွၼ်းလီ တီႈႁဝ်းလႆႈယွၼ်းသူးတွင်းတိူင်ႇ ႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ ႁဝ်းတေလႆႈဢႃႇၼႃႇၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ မိူၼ်ၼင်ႇဢႃႇၼႃႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ မိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးယူႇၶႃႈ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၼေႃႈ။ ၸမ်တေၶဝ်ႈဝႃႇယဝ်ႉၶႃႈ ပေႃႈလဵင်ႉမႄႈလဵင်ႉ တၢင်းလွႆဢိၼ်းထၼူၼ်း တၢင်းမႄႈလိင်း တၢင်းမႄႈတႅင် မႄႈၸူဝ်ႉသၼ်သၢႆး ၼွင်ႉယိင်းၼွင်ႉၸၢႆး မိူင်းၽၢင် ဝဵင်းပႃႇပဝ်ႈ လုမ်းလႃးၵၼ်လီလီၶႃႈ လွင်ႈမွၵ်ႇၼေႃႈ ပီႈၼွင်ႉႁဝ်းၶႃႈ။ တေၶဝ်ႈဝႃႇမႃး ၵႃႈၶၼ်မွၵ်ႇမၼ်းၵေႃႈ တေၶိုၼ်ႈထႅင်ႈဢႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးလွင်ႈၽုၵ်ႇလွင်ႈသွမ်ႈၼႆႉ ၶူဝ်းႁႆႈၶူဝ်းသူၼ် ၸိူဝ်းၸႃႉၸမ်ၽင်ႇႁိုၵ်းၽင်ႇႁူၺ်ႈ လိူၼ်ႁူၺ်ႈတီႈ 8 လိူၼ်ႁူၺ်ႈတီႈ 9 ၼႆႉ ၽူၼ်တူၵ်းၼမ် ၼမ်ႉၼွင်း သတိပႃးၼေႃႈ။ တၼ်းၶၢႆဢွၼ်တၢင်းၵေႃႈ ၶၢႆဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈႁဝ်းၵေႃႈ ႁူႉၶၢဝ်ႇငၢဝ်းယူႇတႃႇသေႇဝႃႈ ၵႃႈၶၼ်တေၶိုၼ်ႈ ၵႃႈၶၼ်တေလူင်းၼင်ႇႁိုဝ် မွင်တီႈမွင်တၢင်း ပေႃးၼမ်ႉမၼ်းၵႂႃႇၼွင်းတၢင်းမိူင်းထႆးပွတ်းၵၢင် ၵမ်းၼၼ်ႉၵေႃႈ ၵႃႈၶၼ်ၽၵ်းမီႈၽၵ်းၵီႈၵေႃႈ တေၶိုၼ်ႈထႅင်ႈ။ ႁဝ်းပီႈၼွင်ႉတႆး ၸွင်ႇၽုၵ်ႇဝႆႉၼႄႇ ပီႈၼွင်ႉႁဝ်းၶႃႈ။ ပေႃးႁဝ်းလႆႈၽုၵ်ႇဝႆႉၵေႃႈ ၵႃႈၶၼ်ၶိုၼ်ႈ ပဵၼ်ပုၼ်ႈၽွၼ်းလီတေႃႇပီႈၼွင်ႉႁဝ်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ ဝူၼ်ႉဝႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၽူၼ်လူမ်လူင်းလူမ်မႃး ၽူၼ်လူင်းၼမ်ၼႃႇ လိူၼ် 8 လိူၼ် 9 မႃး ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈၼမ်ႉလုပ်ႇၼမ်ႉၼွင်း မွင်တီႈၸိူဝ်းၸႃႉပိူၼ်ႈယူႇတီႈတႅမ်ႇ ပိူၼ်ႈၵေႃႈတေလူႉသုမ်း ၶူဝ်းၽုၵ်ႇၶူဝ်းသွမ်ႈ ၽၵ်းမီႈၽၵ်းၵီႈပိူၼ်ႈ။ ၵမ်းၼၼ်ႉၵေႃႈ တၢင်းၵဵင်းမႆႇဝႃႈ ၵဵင်းႁၢႆးဝႃႈ တၢင်းလမ်းပုၼ်းဝႃႈ ၸိူဝ်းၸႃႉပိူၼ်ႈလႆႈၽုၵ်ႇလႆႈသွမ်ႈဝႆႉ ဢလူဝ်ႇလူဝ်ႇ ၵႃႈၶၼ်ၵေႃႈတေၶိုၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပၼ်တၢင်း ဢၼ်ၼႆႉပၼ်တၢင်းႁူႉတၢင်းႁၼ်ဝႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ၶႂ်ႈႁႂ်ႈပီႈၼွင်ႉတႆးႁဝ်း လႆႈမၢၵ်ႈမီးလီပဵၼ် ၵၢမ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးၼၼ်ႉ ဝႃႇသၼႃႇ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်းႁပ်ႉၶၢမ်ႇဢဝ် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ထႆႇထုၼ်ႇဢဝ်ၸၢင်ႉၵႅဝ်ႈၸၢင်ႉၶမ်း မႃးထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၵႂႃႇၼႃႈ။ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ သိုဝ်ႉသတ်းလဵင်ႉတေႃႇ ဢဝ်ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇ သိုဝ်ႉသႅင်သိုဝ်ႉၶမ်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၶႅမ်ႉလီၼႃႇၼေႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ။ ႁူဝ် ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ႁႂ်ႈၵုင်ႇၵုၼ်းမုၼ်ငဝ်း သြႃႇသမႃးႁဝ်းၶႃႈ ထၢပ်ႇထႅင်ႈမျႃႉထွၵ်ႈမျွၵ်ႈပၼ် ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် ယုမ်ႇယမ်တႄႉ ၼပ်ႉယမ်တႄႉ လႄႉလႂ်ပတ်ႉလႂ် လႆႈၽိတ်ႈပၢင်း ပုၵ်ႉၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈႁဵတ်းလင်သၢင်ႈပွင် ၶိုင်ပွင်မႃး ၵျုၵ်ႈမုၼ်းပဝ်ႇ ၵႃႇထႃႇသွင်ႇၸႂ်ပၼ်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ်လႆႈၵူႈၵႃႈယဝ်ႉၵေႃႈ ႁႂ်ႈလႆႈၼင်ႈသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းဢေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၼေႃႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းလႄႈ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၼႆၵေႃႈ ၵႂႃႇပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း။ သႅင်ႇၸရိယႃႇ သိင်ႇၵိူဝ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ ႁူမ်ႈႁွမ်းပွင် ပူႇၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းဝဵင်းႁႅင်ၶႃႈ ပၢင်ပေႃႇၵွင်းလူမ်း သႅၼ်ႁႆမႁႃထၢတ်ႈ မႃးၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆး ပီႈၼွင်ႉမႄႈသူၺ်ၼေႃႈ ၵဵင်းႁၢႆး တၢင်းပွတ်းၸၢၼ်းတၢင်းတႂ်ႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ။ ၵိုတ်းထႅင်ႈဢမ်ႇထိုင်လိူၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင်သၢင်ႈပႃႇရမီႇၸွမ်းၵၼ်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းဝၼ်းၶဝ်ႈဝႃႇ မၢင်ၵေႃႉဢမ်ႇလႆႈလိုဝ်ႈၵၢၼ်လိုဝ်ႈငၢၼ်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈဢမ်ႇမီးလူတ်ႉလႃးၵႃးၶီႇ မၢင်ၵေႃႉၵေႃႈၵႂႃႇဢမ်ႇလႆႈပႆဢမ်ႇလႆႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီလႄႈ ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ် ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇ လူင်းၼႃႈၵၢၼ်မႂ်ႇ လႆႈဝၼ်းလႂ် မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင် ၵမ်ႈတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၼွင်ႉၼၢင်းယွတ်ႈမိူင်း ပီႈၼွင်ႉႁဝ်းၶႃႈၼေႃႈ။ ၼွင်ႉပႂ်ႉယူႇၼႃႈ ၽႂ်လႆႈယိၼ်းၼမ်ႉၵႂၢမ်းၼင်ႇၼႆယဝ်ႉ ၵူၼ်းၸၢႆးၵေႃႉလႂ်ၵေႃႈယဝ်ႉၶႃႈ ၸဵမ်မၼ်းပဵၼ်မၢဝ်ႇပဵၼ်သၢဝ် ပေႃႈႁၢင်ႈ ပေႃႈမၢႆႈၵေႃႈယဝ်ႉ ပဵၼ်ၵူၼ်းထဝ်ႈၵေႃႈယဝ်ႉ ပေႃးလႆႈထွမ်ႇယိၼ်းၼင်ႇၼႆ ဢလူဝ်းလူဝ်း တၢင်းႁၵ်ႉတီႈမီးမဵတ်ႉတႃႇလိူဝ်ၼၢင်းယိင်း ၼၢင်းယိင်းတီႈမီးတၢင်းသိုဝ်ႈယူဝ်းၵေႃႈ ၵေႃႉတီႈပဵၼ်ၵူၼ်းၸၢႆးၼႆႉ ၼႂ်းၵမ်ႇၽႃႇၼႆႉ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ဢလူဝ်းလူဝ်း ၶွင်ႇၶွင်ႇလႅင်လႅင်ယူႇတင်းသဵင်ႈ တႃႇတီႈတေလႆႈမေႃမီးမၢပ်ႇမႂ်ပေႉၵိၼ်ၵၼ် ထုပ်ႉထုပ်ႉပေႃႉပေႃႉ ႁႅမ်ငႅၼ်းတေႃႇၵၼ် မၼ်းမီးၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယူႇယႃႇၵႂႃႇပီႈတႆး ဝၼ်းၶိုၼ်းၼၢင်းၸိူဝ်းၼၼ်ႉလႆႈမႆႈၸႂ် ၽႂ်လႆႈဢဝ်ပီႈႁဝ်းမႃး ၶေႃႈၵႂၢမ်းတီႈဝႃႈ တေႁၵ်ႉၼၢင်းသုတ်းပၢၼ်။ ၸူမ်းတႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ပီႈၼွင်ႉတၢင်းမႄႈသၢႆၶႃႈ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်လႄႈ ၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် တၢင်းမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃမၼ်းၽႃၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ ပီႈၼွင်ႉႁဝ်းၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းပုၵ်ႉတႁူး ဝၼ်းပုတ်ႉၼႆလႄႈ ပေႃးႁဝ်းၶႃႈၵိူတ်ႇၺႃးဝၼ်းပုၵ်ႉတႁူး ဝၼ်းပုတ်ႉ တေလႆႈၽႄပဵၼ်သွင်ဢၶိင်ႇၶႃႈ။ မီးပုၵ်ႉတႁူး ၵၢင်ဝၼ်းလႄႈၵၢင်ၶိုၼ်း။ ၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉပုၵ်ႉတႁူးၵၢင်ဝၼ်း။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၽၢၵ်ႇၵၢင်ၼႂ် ၽၢၵ်ႇၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပုၵ်ႉတႁူးၵၢင်ၶိုၼ်း ယႃႇႁူႉ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၵူၼ်းပုၵ်ႉတႁူးၵၢင်ဝၼ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်ႇလႄႈ ပိူၵ်ႇမၢၵ်ႇၸွၵ်း။ ပေႃးဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃးႁွမ်ပွင် ငိုၼ်းၶမ်းပိတ်ႉၸေး ၼမ်လိူင်လၢႆ လႄႇၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ယဝ်ႉၵေႃႈ တင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႆႉ ပုၵ်ႉတႁူးၵၢင်ဝၼ်း။ ပုၵ်ႉတႁူးၵၢင်ၶိုၼ်း ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း။ လွင်ႈဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းပဵၼ်သီလႅင် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင် ငိုၼ်းၶမ်းၼမ်လိူင်လၢႆ လႄႇၵၼ်သုင်းသွင်ၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ႇၼမ်ႉသၵျႃး တင်းမဵတ်ႉတႃႇတြႃး တေလႆႈယူႇလူၺ်ႈၸွမ်းၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ၼႆႉ ပုၵ်ႉတႁူးၵၢင်ၶိုၼ်း ယႃႇႁူႉ။ ပုၵ်ႉတႁူးၵၢင်ၶိုၼ်း ယႃႇႁူႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ထူဝ်းထီႇႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႉတႁူးၵၢင်ဝၼ်း။ ပုၵ်ႉတႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပုၵ်ႉတႁူးၵၢင်ၶိုၼ်း ယႃႇႁူႉ။ ၼႆႉပဵၼ်တၢင်းၵျၢင်ႉလီၵမ်လီ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျၢပ်ႈၵမ်ၼမ်ႉယမ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပိုၼ်ၽႄႈပၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလီၵမ်လီ ပႃႇရမီႇသၢင်ႈဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵၼ်ႇႁႃႈ ၸၵ်ႉသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် လဵၼ်ႇႁႃႈ ၸၵ်ႉသၢၼ် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈတႃႈတႃလေႃႉ ပွၵ်ႉမူႇတီႈ 18 ၶွင်ဝဵင်းၶျႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ လူင်းၼႃႈၵၢၼ်မႂ်ႇ ပုၵ်ႉတႁူး ဝၼ်းပုတ်ႉ တီႈ 19 မိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 20 သွၵ်ႉၵျႃႇ ဝၼ်းသုၵ်း တီႈ 21 ပဵၼ်လိူၼ် 7 မူၼ်း ၸၼေႇ ဝၼ်းသဝ် တီႈ 22 လိူၼ် 7 လွင်ႈ 1 ၶမ်ႈ ၸမ်ၸမ်ၼႆႉၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇလူင်းၼႃႈၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇ တႃႇၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းမိူဝ်ႈၼႆႉ ပုၵ်ႉတႁူး တီႈ 19 ၵျႃႇသပတေး ဝၼ်းၽတ်း တီႈ 20 ဝၼ်းၸၼေႇ ဝၼ်းသဝ် တီႈ 22 ၼႆႉ တႃႇၶၢႆႉတီႈယူႇတီႈၵိၼ်ၶႃႈ ပီႈၼွင်ႉႁဝ်းၶႃႈ။ သွၵ်ႉၵျႃႇ တီႈ 21 လိူၼ်မူၼ်းၼၼ်ႉ ဢမ်ႇလီၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈ ဢမ်ႇလီၶၢႆႉတီႈၼွၼ်း ပဵၼ်ၼင်ႇၼႆၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းတီႈ 20 ဝၼ်းမိူဝ်ႈၽုၵ်ႈ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 22 လႆႈလီၼႃႇၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်း လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၼႆၵေႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးလႄႈ ၶၢႆဢေႃႇၸႃႇဢႃႇႁႃႇရ တၢင်းၵိၼ်ၼၼ်ႉၶႃႈ တီႈသႅင်ႇၼၢင်းၵၼ်ယႃး။ ယဝ်ႉၵေႃႈ တၢင်းဝၢၼ်ႈလၵ်ႉထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃၵေႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃ တွင်ႈထၢမ်ႁႃ ၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ သၢင်ႈပႃႇရမီၸွမ်းၵၼ်လႆႈ။ တၢင်းဝဵင်းၶုၼ်ယူမ်းၵေႃႈ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸဝ်ႈၶွင်သႅင်ႇၵွင်ႈၼႃႇလီႇၶႃႈၼေႃႈ ပေႃႈထဝ်ႈထၼၽူင်း လႃႉမုၼ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ တီႈႁဝ်းၶႃႈၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ်ၼေႃႈ။ ၸိုဝ်ႈဝႃႈ သႅင်ႇၵွင်ႈၼႃႇလီႇ ပိူၼ်ႈႁႂ်ႈႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 300 ဝႃႇ လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႈႁဵတ်းဝူတ်ႈႁဵတ်းၵၢမ်ႇ ႁဵတ်းဢၢင်ႈသၢင်ႈပွင်တႃႇ ၸၢတ်ႈၼႆႉၸၢတ်ႈၼႃႈ ပိူၼ်ႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် ပီႈၼွင်ႉတၢင်းၶုၼ်ယူမ်း လႆႈႁူမ်ႈႁွမ်းပွင်လႄႈ လႆႈပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸိူဝ်းၸႃႉလႆႈတုၵ်းယွၼ်းၵၼ်မႃးတင်းၼမ် ၶွင်ၼၢင်းၼၢင်းၶႃႈ တၢင်းႁၵ်ႉၼႆႉ ဝႆႉတႃႇပီႈၵေႃႉလဵဝ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တႄႉၶႃႈ။ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်သေလႄႈ ယွၼ်းပၼ်ႁႅင်းၸႂ်တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး တီႈလႆႈသျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ တၢင်းႁၵ်ႉၼႆႉ ဝႆႉတႃႇပီႈၵေႃႉလဵဝ် လူဝ်ႇလူဝ်ႇ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ၽိူဝ်ႇၽိူဝ်ႇ တေလႆႈၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပၢၼ်ၵူၼ်းမၼ်းၸင်ႇငၢႆႈငၢႆႈလူး။ ပေႃးၸိူင်ႉၼင်ႇၼၼ် ယွၼ်းလွမ်မုၼ်တူၼ်ၸႂ်ပၼ် ယႃႇပေႁဵတ်းၶီႈတွၵ်ႇၶီႈတမ်တေႃႇၵၼ်ၶႃႈ။ ဢမ်ႇၸႂ်ႈဝႃႈ ၽၢႆႇၼိုင်ႈသိုဝ်ႈယူဝ်း ၽၢႆႇၼိုင်ႈၵူတ်ႉ ယူႇၸွမ်းၵၼ်ယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သိုဝ်ႈလႄႈသိုဝ်ႈယူဝ်းၼင်ႇၵၼ်ၵေႃႈ မၼ်းတေႁဵတ်းႁႂ်ႈသဵၼ်ႈတၢင်းပႆႁဝ်း ၼႂ်းၵမ်ႇၽႃႇၼႆႉ ယူႇၵႂႃႇၵိၼ်ၵႂႃႇ ၼႃႈတႃၵႃႈၶၼ်တၢင်းပဵၼ်ၵူၼ်း မၼ်းတေလႆႈထုၵ်ႇယုၵ်ႉယွင်ႈၵႂႃႇ မိူၼ်ၼင်ႇပိူၼ်ႈပဵၼ်သထေးလူင် တီႈပိူၼ်ႈၶိုၼ်ႈယႂ်ႇမၢၵ်ႈမီးၵၼ် ပီႈၼွင်ႉၶႄႇ ပီႈၼွင်ႉၵလႃးဝႃႈ ပိူၼ်ႈၽၢတ်ႇဝၢၼ်ႈယၢၼ်မိူင်းမႃးၵေႃႈ ပိူၼ်ႈမီးမွင်ၵေႃႉၼႆႉ မီးၵူၼ်းတူင်ႇလဵဝ်ၵူၺ်း။ ပီႈၼွင်ႉႁဝ်းၶႃႈ မႃးႁပ်ႉၵိၼ်ၸၢင်ႈမႅၵ်ႇၶဝ်ႈပိူၼ်ႈ ယူႇတၢင်းဢယေႃးတယႃးပုၼ်ႉ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ၼၼ်ႉ ပိူၼ်ႈတုၵ်ႉၶယၢပ်ႇၵိၼ်းတၢၼ်ႇလႂ် ဝၼ်းမိူဝ်ႈၼႆႉ လုၵ်ႈလၢင်းလုၵ်ႈလၢၼ် ၸိူဝ်ႉၶိူဝ်းပိူၼ်ႈ ၸွင်ႇႁၼ်ၶႃႈ သထေးလူင်မိူင်းၵွၵ်ႇ သထေးလူင်ၵဵင်းမႆႇ တူၺ်းဢဝ်ၶႃႈ ပၼ်ႁႅင်းၸႂ်တေႃႇပီႈၼွင်ႉတႆး ယႃႇပေႁဵတ်းၶီႈတွၵ်ႇၶီႈတမ်ၵၼ် ယႃႇပေဢဝ်တၼ်ႇႁႃႇၵိလေႇသႃႇ ထူဝ်းတၢင်းၼေႃႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ၵေႃႈႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၸိူဝ်ႉၶိူဝ်းတႆးႁဝ်းၶႃႈ ယႃႇပေႁႂ်ႈႁူင်ႈ ယႃႇပေႁႂ်ႈႁၢႆ ႁႂ်ႈပီႈၼွင်ႉတႆးႁဝ်းၶႃႈ ႁႂ်ႈၶႅၼ်ႇႁႂ်ႈလူင်ႉလႅၼ်ႇ ၸဵမ်ဢၼ်လွင်ႈၵႃႉလွင်ႈၶၢႆလွင်ႈၼႃႈၵၢၼ် ႁႂ်ႈပီႈၼွင်ႉတႆးႁဝ်းၶႃႈ မီးတၢင်းႁတ်းႁၢၼ် လွင်ႈၼႆႉသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမေႇပႃႇမႃႇလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႇ လူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလီဝၢၼ်မေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်ႈ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႈ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 20 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵဵင်းမႆႇ ၸႄႈတွၼ်ႈၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်လႄႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ယဝ်ႉၵေႃႈ ပၢႆဢမ်ႇပေႃး ဢမ်ႇလီတေၸႃႉၵႅတ်းၼဵပ်ႇတိၼ်ၼဵပ်ႇမိုဝ်း ၸႃႉၸိူဝ်းၼႆႉ ငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆး ႁူမ်ႈႁွမ်းပွင်လႆႈ ပုၵ်ႉၸေႃႇလႆႈ။ မိူဝ်ႈၽုၵ်ႈၼၼ်ႉ တေၸႃႉသိုဝ်ႉသတ်းလဵင်ႉငိူင်ႉဝႄႈမူမဵဝ်းလဵဝ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းလွတ်ႈလႅဝ်း ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လႄႈ လွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ၽုၵ်ႇသွမ်းဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်း လႆႈလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢႃႇၼႃႇၼမ်ႉတွၼ်း တီႈပဵၼ်မင်ႇၵလႃႇ လႆႈတဵမ်တေႃႇပေႃးလူၼ်ႉၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ႁဝ်းပဵၼ်ၽူႈဢုပ်ႉပိူင်ႇ တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈၼႃႈမိူင်း ၼႃႈမူႇမုၵ်ႉၸုမ်းႁဝ်း ၼင်ႇႁိုဝ်ဢႃႇၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ မေႃဢုပ်ႉပိူင်ႇ မေႃၶိုင်ပွင် မေႃထတ်းသၢင် မေႃၸၵ်းၸုင်ဢဝ် ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇတူဝ်ႈတွၼ်း သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ ၽိတ်ႈမွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၶိင်ႇၼႃႇလီႇ ၵွင်းမွင်းယၢမ်းတႃႇတီႈတေၽုၺ်ႇၸိုဝ်ႈၶူဝ်းၵုၼ်ႇ ၵၢင်ၼႂ် 9 မူင်းတေႃႇထိုင် 10 မူင်းၶႂၢႆး။ ဢၼ်ၼႆႉ ပၢတ်ႈတီႈၼိုင်ႈ။ ပၢတ်ႈတီႈသွင် ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၽုၵ်ႈပဵၼ်ဝၼ်းထုၼ်းၼင်ႇၵၼ်ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႂ်းလိူၼ် 7 မူၼ်း ဢဝ်ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈ ၸဝ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉ ႁူပ်ႉထူပ်းထိုၵ်ႇၺႃးယဝ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇၽွၼ်းလီဢၼ်ဝႃႈၼၼ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ၵူႈၸၢတ်ႈၵူႈပၢၼ် မီးလုၵ်ႈမီးလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိူၺ်း ၽြႃးၶုၼ်ၵုမ်ပဵၼ်ႁမ် ဢိူၺ်း လူမ်းလူင်ၵဝ်ႇပဵၼ်ၵမ် ဝၼ်းတုၵ်ႉသဵင်ႈၸၼ် ၽႃႈၽႅပ်ႇမႅပ်ႇယၢၼ်ယၢၼ် သဵင်ၽူၼ်ႁူၼ်ဢူၼ်ပၼ် ၸွတ်ႇထူဝ်ႈၽႅဝ်တီႈသုတ်းလႅၼ် မႅၼ်ႈၽွင်း